လုၵ်ႈဢွၼ်ႇၵူၺ်းၵေႃႈ မႃးႁဵတ်းႁၢႆႉတေႃႇ မႃးပဵၼ်မႃးၸႂ်မိူၵ်ႈ။ ႁေး မႃးႁဵတ်းႁိုဝ်ပႆတၢင်းၼႆႉ တႃမွတ်ႇယဝ်ႉႁႃႉ။ ဢမ်ႇၸႂ်ႈၶႃႈၵေႃႉႁဵတ်းလူး။ ဢမ်ႇၵေႃႉႁဵတ်း ၽႂ်ႁဵတ်း တီႈၼႆႈၵေႃႈမီးမႃးၵူၺ်း။ ၶႃႈဢမ်ႇလႆႈဢဝ်တူၵ်းတႄႉဢေႃႈ။ ဢဝ်ၵွႆၶူဝ်းၶွင်ပိူၼ်ႈ လူဝ်ႇလႆႈသၢႆႈတႅၼ်း။ လွင်ႈၼႆႉ တီႈႁူင်းႁဵၼ်းသူၵေႃႈ ယၢမ်ႈသွၼ်ယူႇ ဢမ်ႇၸႂ်ႈၼႄႇ။ ၵူၺ်းၵႃႈ ၶႃႈဢမ်ႇလႆႈဢဝ်ၵွႆလူး။ ၵူၼ်းႁိမ်းႁွမ်းၸိူဝ်းၼႆႉၵေႃႈ ပိူၼ်ႈႁၼ်မူတ်းယဝ်ႉ။ မီးမႃးၵူၺ်း ပႆမႃးတီႈၼႆႈ။ ၶူဝ်းၶွင်ၵဝ်ၼႆႉ ၵႃႈၶၼ်ယႂ်ႇဢိူဝ်ႈၼႆႉ ၼိုင်ႈဢၼ်ပဵၼ် 4-5 မိုၼ်ႇၵွၼ်ႇ။ ႁဵတ်းၼႆလႄႈ မႂ်းသၢႆႈတႅၼ်းမႃး 30,000။ 30,000 တေႁဵတ်းၸိူင်ႉႁိုဝ်ပဵၼ်လႆႈ။ ၶႃႈဢမ်ႇမီးငိုၼ်းၼမ် ပေႃးပဵၼ်ထၢၼ်ႇၼၼ်ႉ။ ဢမ်ႇမီးငိုၼ်း ဢမ်ႇမီးငိုၼ်းၵေႃႈ သိုပ်ႇၽူင်းႁွင်ႉၵူၼ်းတီႈႁိူၼ်း ဢဝ်မႃးပၼ်လႄႈ။ ၽႂ်လႄႈ ၼႅတ်ႈသိုပ်ႇၽူင်းႁွင်ႉမႃးလႄႈ။ ၶႃႈ။ ပေႃးဢမ်ႇၸႂ်ႈၸိူင်ႉၼၼ် မႂ်းတေဢမ်ႇလႆႈၵႂႃႇတၢင်းလႂ်။ ဢိူဝ်ႈ ၶႃႈ။ ဢဝ်ၵွႆၶူဝ်းၶွင်ပိူၼ်ႈၵေႃႈ လူဝ်ႇလႆႈသၢႆႈတႅၼ်းဢိူဝ်ႈ။ သိုပ်ႇၽူင်းႁွင်ႉၵူၼ်းတီႈႁိူၼ်းသူ ဢဝ်မႃးပၼ်လႄႈ။ ဢိူဝ်ႈ ၵူၺ်းၵႃႈဝႃႈ ၶႃႈဢမ်ႇလႆႈဢဝ်တူၵ်းလူး။ 30,000။ မိူဝ်ႈဝႃးၼၼ်ႉ 50,000 ၵေႃႈ မႂ်းဢမ်ႇယွမ်းၶၢႆပၼ်ၵဝ်။ 30,000 ၵေႃႈ 30,000 လႄႈၼၢင်း၊ ပေႃးမီးၵေႃႈ ပၼ်ၵႂႃႇႁေလႄႈ။ ဢၼ်ၼႆႉ မၼ်းပဵၼ်ၶူဝ်းၶွင်ၵဝ်ႇဢိူဝ်ႈၼႆႉ။ ယွၼ်ႉပိူဝ်ႈႁၼ်ထိုင်မႂ်းပဵၼ်ၽူႈယိင်းဢိူဝ်ႈၼႆႉ။ ၶႃႈဢမ်ႇမီးငိုၼ်းၼမ်တၢၼ်ႇၼၼ်ႉတႄႉဢေႃႈ။ တူၺ်းလူး မီးၵႃႈႁိုဝ်လႃႇ ၼႃႈတေလၢတ်ႈပၼ်။ ငိုၼ်းလိူဝ်လိူဝ်ၼႆႉ မီးထႅင်ႈ 5,000 ၵူၺ်းယဝ်ႉ။ မီး 5,000 ၵူၺ်းဝႃႈ။ 5,000 ၵဝ်ၵေႃႈသုမ်းယဝ်ႉၵူၺ်းဢိူဝ်ႈ။ မၼ်းၼႆႉၵေႃႈ ဢမ်ႇလႆႈတင်ႈၸႂ်လူး လုၵ်ႈဢွၼ်ႇၵူၺ်း။ ပဵၼ်ၵေႃႈပဵၼ်ၵႂႃႇယဝ်ႉ မၼ်းၵေႃႈဢမ်ႇလႆႈတင်ႈၸႂ်။ 5,000 ၵေႃႈ 5,000 လႄႈ မၼ်းၵေႃႈဢမ်ႇမီးငိုၼ်းယဝ်ႉ ဢီးလူမၼ်းဢီးၼိုင်ႈလႄႈ။ ႁႃလႃႈ ဝႆႉပၼ်ၵႂႃႇႁေလႃႈ။ ဝၼ်းမိူဝ်ႈၼႆႉ မႂ်းၺႃးၵူၼ်းၸႂ်လီၸိူင်ႉၼင်ႇႁႃးဢိူဝ်ႈၼႆႉ ပေႃးဢမ်ႇၼၼ်ၼႆ မႂ်းယၢပ်ႇယဝ်ႉ။ ပၼ်ၵႂႃႇသေလႄႈၼၢင်း ပၼ်ၵႂႃႇႁေလႄႈ။ ႁေး ၵၢမ်ႇႁၢႆႉတႄႉယဝ်ႉၵဝ် သုမ်းငိုၼ်းၵဝ်ယဝ်ႉလႃႈၼႆႉ။ လီယဝ်ႉ မိူဝ်းၼႃႈတွင်းဝႆႉ ထူပ်းၺႃးၵူၼ်းၸႂ်လီၸိူင်ႉၼင်ႇၵဝ်ၼႆႉ လူဝ်ႇလႆႈယိၼ်းၸူမ်းၵဝ်ၵွၼ်ႇဢိူဝ်ႈ။ ၵႂႃႇလႄႈ ၵႂႃႇလႄႈ မိူဝ်းလႄႈ။ ဢိူဝ်ႈ ၵဝ်တွင်းလႆႈဝႃႈ ၵဝ်တေဢမ်ႇလႆႈတိူဝ်ႉၺႃးလူး။ ႁေး ၼၢင်းႁွမ် ပွၵ်ႈမႃးယဝ်ႉၼႄႇ။ မီးလွင်ႈသင်လႃႇ။ မႃးလႄႈ မႃးတီႈၼႆႈလူး။ ဢမ်ႇၸႂ်ႈ မႂ်းၵႂႃႇသိုဝ်ႉၽၵ်း ဢမ်ႇၸႂ်ႈႁႃႉ။ ပေႃႈလဵင်ႉၶႃႈ။ တီႈႁိူၼ်းမီးလွင်ႈယၢပ်ႇႁႃႉ။ ဢမ်ႇၸႂ်ႈၶႃႈ။ ဢွၵ်ႇၵႂႃႇမိူဝ်ႈၵႆႈ တိုၵ်ႉလီယူႇလူး၊ ပွၵ်ႈမႃးပဵၼ်သင်ငဝ်ငဝ်ဝႆႉ။ မႃးလႄႈ မႃးၼင်ႈၵွၼ်ႇ။ ၼၢင်းႁွမ် ပဵၼ်လွင်ႈသင်တႄႉလႃႇ။ ပေႃႈလဵင်ႉ မိူဝ်ႈၵႆႈၶႃႈၵႂႃႇသိုဝ်ႉၽၵ်းတီႈၼႂ်းၵၢတ်ႇ ဢမ်ႇၽၢင်ႉမႅၼ်ႈသေယဝ်ႉလႄႈ ဢဝ်ၶူဝ်းၶွင်ၵဝ်ႇဢၼ်ၼိုင်ႈတူၵ်းလႅဝ် ၶဝ်ႁႂ်ႈၶႃႈသၢႆႈတႅၼ်း။ ၶူဝ်းၶွင်ၵဝ်ႇ တီႈၼႂ်းၵၢတ်ႇ ႁဵတ်းၸိူင်ႉႁိုဝ်မီးလႆႈၶူဝ်းၶွင်ၵဝ်ႇ။ ၼၢင်းႁွမ် မႂ်းလၢတ်ႈၼႄလွင်ႈတၢင်းမၼ်း တင်းသဵင်ႈတင်းမူတ်းလူး။ ၸိူင်ႉၼႆၶႃႈၼႆ ပေႃႈလဵင်ႉ၊ မိူဝ်ႈၶႃႈပႆၸွမ်းတၢင်းတီႈၼႂ်းၵၢတ်ႇၼၼ်ႉ ယူႇယူႇၵေႃႈ သဵင်မၼ်းမေႃးမႃး ၵွၵ်းဢၼ်ၼိုင်ႈလႆႈတူၵ်းလႅဝ်ၵႂႃႇ။ ပေႃႈလဵင်ႉၼၼ်ႉၼႄဝႃႈ ၶႃႈၵေႃႈဢဝ်တူၵ်းလႅဝ်ၼႆဝႃႈ။ မၼ်းလၢတ်ႈဝႃႈ ပေႃးဢမ်ႇသၢႆႈတႅၼ်း တေဢမ်ႇႁႂ်ႈၶႃႈပွၵ်ႈမႃး။ ၶႃႈၼႆႉၵေႃႈ ဢမ်ႇၸၢင်ႈႁဵတ်းၸိူင်ႉႁိုဝ်၊ ငိုၼ်းၶႃႈမီးယူႇၼၼ်ႉၵေႃႈ ၶႃႈၼႆႉၵေႃႈ လႆႈပၼ်ၵႂႃႇတင်းသဵင်ႈတင်းမူတ်းယဝ်ႉ။ မီးၵူၼ်းထႅင်ႈၵေႃႉၼိုင်ႈ မႃးလၢတ်ႈႁႂ်ႈမႂ်းပၼ်ငိုၼ်း ၸွင်ႇၸႂ်ႈ။ ၸႂ်ႈယဝ်ႉၶႃႈ ပေႃႈလဵင်ႉ။ မိူဝ်ႈၽွင်းၼၼ်ႉ ပဵၼ်သင်လႄႈ မႂ်းသမ်ႉသိုပ်ႇၽူင်းႁႃၵဝ်လႃႇ။ မိူဝ်ႈၽွင်းၼၼ်ႉ ၶႃႈၼႆႉၵေႃႈ ၵွင်ႈၵႂႃႇမူတ်းယဝ်ႉၶႃႈ။ ႁေး ဢေႈၼႆႉ မႂ်းထုၵ်ႇပိူၼ်ႈယွၵ်ႇလႅၼ်မႂ်းယဝ်ႉဢိူဝ်ႈၼႆႉ။ ပေႃးၸိူင်ႉၼၼ် ငိုၼ်းၼၼ်ႉ တေႁဵတ်းႁိုဝ်ၶႃႈလႃႇ ပေႃႈလဵင်ႉ။ ဢမ်ႇပဵၼ်သင် ၼၢင်းႁွမ်၊ ၸွမ်းၵဝ်ၵႂႃႇလႄႈ။ ဢၢႆႈလႅင်း ဢွၵ်ႇလူတ်ႉ။ ဢေႃႈၶႃႈ ပေႃႈလဵင်ႉ။ ၵဝ်တေၵႂႃႇဢဝ်ငိုၼ်းမႂ်းမႃးၶိုၼ်း။ ၼၢင်းႁွမ် ပဵၼ်တီႈၼၼ်ႈႁႃႉ။ ၸႂ်ႈယဝ်ႉၶႃႈ ပေႃႈလဵင်ႉ။ လီယဝ်ႉ ဢၢႆႈလႅင်း မႂ်းဢဝ်ၽူင်းသေ ထၢႆႇဝႆႉၶွင်မၼ်းၵႅၼ်ႇမၼ်း။ သင်ၶဵဝ်သွင်ၵေႃႉ ယႃႇပေၼႅတ်ႈၵႂႃႇ၊ ၵဝ်တေၵႂႃႇၵေႃႉလဵဝ်ၵွၼ်ႇၼႃႈ။ ဢေႃႈၶႃႈ။ ႁိူၺ်း မႃးထႅင်ႈယဝ်ႉဝႃႈ။ ၼွင်ႉၸၢႆး ပဵၼ်သင်လႄႈ ပႆတၢင်းၽၢင်ႉတူဝ်လႃႇၼႆႉ။ ဢိူဝ်ႈ ၶူဝ်းၶွင်ၼႆႉ ၵႃႈၶၼ် 4-5 မိုၼ်ႇယဝ်ႉယူႇၼႆႉ။ ဢိူဝ်ႈ ၸႂ်ႈယဝ်ႉဝႃႈ 5-6 မိုၼ်ႇဢိူဝ်ႈၼႆႉ။ လႅဝ်ၵႂႃႇလီသေလၢႆတႄႉယဝ်ႉ။ ဢေႃႈ ဢမ်ႇပဵၼ်သင်၊ မႂ်းၵေႃႈႁူႉၵႃႈၶၼ်မၼ်းယူႇၼႃႇ။ ၵဝ်ၼႆႉၵေႃႈ ဢမ်ႇဢဝ်လိူဝ်၊ မႂ်းပၼ်ၵဝ်မႃး 50,000 ၵေႃႈလႆႈယဝ်ႉ။ ပေႃႈလဵင်ႉ ထၢင်ႇတႄႉ ဝၼ်းမိူဝ်ႈၼႆႉ ၶႃႈႁူပ်ႉၺႃးၵူၼ်းၸႂ်လီယဝ်ႉဢိူဝ်ႈၼႆႉ။ ၵူၼ်းၸႂ်လီမၼ်းၵေႃႈ မီးၼမ်ယူႇ။ သင်ဝႃႈၵဝ်တွင်းဢမ်ႇၽိတ်းၼႆတႄႉ ပူၼ်ႉမႃး 1 ၸူဝ်ႈမူင်းၼႆႉၵေႃႈ ၶူဝ်းၶွင်ဢၼ်မိူၼ်ဢၼ်ၼႆႉ ယၢမ်ႈတူၵ်းလႅဝ်ယဝ်ႉ ၸွင်ႇမၼ်းၸႂ်ႈ။ မႂ်းပဵၼ်ၽႂ်။ ၵဝ်ပဵၼ်ၽႂ်ၼႆႁႃႉ။ ၼၢင်းႁွမ် မႃးလူး။ ၸွင်ႇမႂ်းတိုၵ်ႉတွင်းမၼ်းလႆႈ။ ဢမ်ႇႁူႉၸၵ်း။ ဢမ်ႇႁူႉၸၵ်း။ ၼိုင်ႈဝၼ်း ၼိုင်ႈဝၼ်း ၵူၼ်းၵႂႃႇၵူၼ်းမႃးတင်းၼမ်၊ ၵဝ်သမ်ႉတေႁဵတ်းႁိုဝ်ႁူႉၸၵ်းမၼ်း။ ၼွင်ႉႁွမ် ပဵၼ်မၼ်းၼႆယဝ်ႉ ၸွင်ႇၸႂ်ႈ။ လႅၼ်ဢဝ်ငိုၼ်းမႂ်း 5,000။ ႁိူၺ်း ယႃႇပေလႃႈလီတၢင်ႇတၢင်းၽိတ်းပိူၼ်ႈၵႂႃႇ။ ၵဝ်ဢမ်ႇယၢမ်ႈယွၵ်ႇလႅၼ်ၽႂ်ၵူၺ်း။ ၵဝ်တူၺ်းဝၼ်းမိူဝ်ႈၼႆႉတႄႉ ပဵၼ်ဝၼ်းမႂ်းတေလႆႈၶၢႆ ပဵၼ်ပွၵ်ႈၵမ်းလိုၼ်းသုတ်းယဝ်ႉ။ မိူဝ်ႈဝၢၼ်ႈတၢင်းဢမ်ႇႁူႉဝႃႈ တေယွၵ်ႇလႅၼ်ၵိၼ်ပိူၼ်ႈၵႂႃႇၵႃႈႁိုဝ်။ ထိုင်မႃးတၢၼ်ႇၼႆႉယဝ်ႉ မႂ်းတင်းတိုၵ်ႉဢမ်ႇပႆႇယွမ်းႁပ်ႉၵွၼ်ႇ။ ႁိူၺ်း ယႃႇပေလႃႈလီတၢင်ႇတၢင်းၽိတ်းၵူၼ်းလီၼႃႈ။ ၵဝ်ၼႆႉပဵၼ်ၵူၼ်းၸႂ်လီဢိူဝ်ႈ။ တၢင်ႇတၢင်းၽိတ်းၵူၼ်းလီ ၵဝ်တူၺ်းမႂ်း ပေႃးဝႃႈမီးၶေႃႈမၼ်ႈၵႅၼ်ႇမၼ်း မႂ်းတေဢမ်ႇယွမ်းႁပ်ႉလႆႈ။ ပဵၼ်သင်လႃႇ။ ၵဝ်ၼႆႉၵေႃႈ ၶၢႆၶူဝ်းၶွင်ၵဝ်ၵူၺ်းလူး။ ဢႃႇလႅင် မႃးလူး။ ဢဝ်ဝီႇတီႇဢူဝ်ႇ ဢၼ်မႂ်းထၢႆႇဝႆႉမိူဝ်ႈၵႆႈၼၼ်ႉ ပၼ်မၼ်းတူၺ်းလူး။ ႁႂ်ႈမၼ်းတူၺ်းသေလူး။ တူၺ်းပွင်ႇၸႂ်ယဝ်ႉၼႄႇ။ ၼွင်ႉၸၢႆး လွင်ႈၼႆႉပဵၼ်လွင်ႈထၢင်ႇၽိတ်းၵၼ်ၵူၺ်း။ လွင်ႈထၢင်ႇၽိတ်း။ ၵဝ်တေလၢတ်ႈၼႄမႂ်း၊ မႂ်းယူႇတီႈၼႆႈ ဢမ်ႇႁူႉဝႃႈမႂ်းတေယွၵ်ႇလႅၼ်ၵိၼ်ပိူၼ်ႈၵႃႈႁိုဝ်ယဝ်ႉ။ ၽူႈယိင်းဢွၼ်ႇ ဢသၢၵ်ႈ 19 သႃႇၵူၺ်း မႂ်းတင်းၸႂ်မိူၵ်ႈသေ ႁဵတ်းႁၢႆႉတေႃႇလႆႈ။ ၵဝ်တေလၢတ်ႈၼႄမႂ်းၵွၼ်ႇ၊ မိူဝ်ႈလဵဝ်ၼႆႉ မႂ်းဢဝ်ငိုၼ်းၶိုၼ်းပၼ်မၼ်းၵွၼ်ႇ။ ၸိူင်ႉၼႆ ၶူဝ်းၶွင်ၵဝ်ၼႆႉၵေႃႈ လႆႈလႅဝ်ၵႂႃႇယူႇလူး။ ဢဝ်ငိုၼ်းပၼ်မၼ်းၶိုၼ်းၵွၼ်ႇ။ ပေႃးယဝ်ႉ ႁဝ်းၸင်ႇမႃးဢုပ်ႇၵၼ်ထႅင်ႈ။ လႆႈယူႇ လႆႈယူႇ။ သင်လႄႈ ၼွင်ႉႁွမ်။ ဢႃႇလႅင် မႂ်းဢဝ်ၶေႃႈမၼ်ႈၵႄႇၼၼ်ႉ သိမ်းဝႆႉလီလီၼႃႈ။ ၵဝ်တူၺ်းၶူဝ်းၶွင်ၵဝ်ႇမၼ်းၼမ်မႃးၵႄႈ၊ ၵႂႃႇယဝ်ႉဢၼ်ၼိုင်ႈ မႃးထႅင်ႈဢၼ်ၼိုင်ႈ။ ငိုၼ်းၶဝ်ႈယဝ်ႉၸွင်ႇၸႂ်ႈ။ ႁဵတ်းၼႆ ဢႃႇလႅင်၊ မိူဝ်းၼႃႈ ၵဝ်ဢမ်ႇၶႂ်ႈႁၼ်မၼ်း ၼိူဝ်သဵၼ်ႈတၢင်းဢၼ်ၼႆႉထႅင်ႈယဝ်ႉ။ ဢေႃႈၶႃႈ ပေႃႈလဵင်ႉ။ ၼွင်ႉၸၢႆး ဢဝ်ၶေႃႈမၼ်ႈၵႅၼ်ႇမၼ်းဝႆႉလီလီ၊ ႁႂ်ႈမၼ်းၵႂႃႇယူႇတီႈဢၼ်မၼ်းထုၵ်ႇလီၵႂႃႇယူႇ။ ဢေႃႈၶႃႈ ပေႃႈလဵင်ႉ။ ၼွင်ႉၸၢႆး ပွႆႇပၼ်ႁဝ်းပွၵ်ႈၼိုင်ႈ၊ ႁဝ်းတေၵႂႃႇႁင်းၵူၺ်းၵူၺ်း။ ၵဝ်တေလၢတ်ႈၼႄမႂ်းၵွၼ်ႇ၊ ဝၼ်းမိူဝ်ႈၼႆႉ ပဵၼ်ၵဝ်ႁၼ်မႅၼ်ႈ၊ သင်ၸိူင်ႉဝႃႈ ၵဝ်ဢမ်ႇႁၼ်မႅၼ်ႈ ဢမ်ႇမီးၶေႃႈမၼ်ႈၵႅၼ်ႇမၼ်း မႂ်းတေလႅၼ်ပိူၼ်ႈၵႂႃႇထႅင်ႈၼမ်ၵႃႈႁိုဝ်။ ဢဝ်တူဝ်မၼ်းသူင်ႇပၼ်တမ်ႇရူတ်ႇ၊ ၵူၼ်းၸိူင်ႉၼႆ ႁႂ်ႈမၼ်းပေႃးႁူႉတၢင်းၽိတ်းမၼ်း။ ဢေႃႈၶႃႈ ပေႃႈလဵင်ႉ။ ၺွပ်းၵႂႃႇလႄႈ။ ဢူၺ်း ဢူၺ်း ၼွင်ႉၸၢႆး ၶႂၢင်းပၼ်ဢိတ်းၼိုင်ႈလႄႈ။ ႁိူၺ်း ႁိူၺ်း။ ၼၢင်းႁွမ် မိူဝ်းၼႃႈ ပေႃးဝႃႈထူပ်းၺႃးလွင်ႈၸိူင်ႉၼႆ သိုပ်ႇၽူင်းႁႃတမ်ႇရူတ်ႇ ဢွၼ်တၢင်းသုတ်းပိူၼ်ႈ။ ၸွင်ႇလႆႈငိၼ်း။ ငိုၼ်းလႆႈၶိုၼ်းယဝ်ႉ ၸွင်ႇၸႂ်ႈ။ လႆႈၶိုၼ်းယဝ်ႉၶႃႈ။ ၵႂႃႇလႄႈ ႁဝ်းမိူဝ်း။